ဢေႃႈၶႃႈ တွင်ႈတၵ်ႉမႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ်ၵႂႃႇလႄႇဝတ်ႉဢၼ်ၼိုင်ႈၶႃႈၼေႃႈ၊ တီႈၼိုင်ႈ ပဵၼ်သထၢၼ်ထီႈထွင်ႈထဵဝ်ႈတီႈၼိုင်ႈ။ မိူဝ်ႈလဵဝ်ၵေႃႈ မႃးထိုင်တီႈဝတ်ႉ တၢင်းၶိုၼ်ႈဝတ်ႉ။ ႁႂ်ႈပႆၶိုၼ်ႈဝႃႈ သိုဝ်ႉရူတ်ႉပရိၵၢၼ်။ ဢဝ် လႅဝ်ႉတႄႇ ၶဝ်ႈဝတ်ႉၵၼ်ၼေႃႈ။ လိုၼ်းၶိုၼ်ႈယဝ်ႉၼႃႇ။ ၵမ်းမႃးဝႆႉဢႃႈၼႃႇ။ သိုဝ်ႉၶွင်ၵိၼ်ၼႆႉ လွင်ႈတွင်ႉလွင်ႈသႂ်ႇ။ ครับผม เอาแบบไหนครับ อันนี้ธรรมดาครับ อันนั้นธรรมดา วุ้นเส้นค่ะ ไม้กี่บาท ไม้ 10 บาทค่ะ ဝၢႆးသေ ႁႃၵိၼ်ႁႃယမ်ႉယဝ်ႉၼႆၵေႃႈ တေၸူဝ်းဢဝ်ပီႈၼွင်ႉၼွင်ႉၶဝ် ၶိုၼ်ႈၵႂႃႇလူၵႂႃႇဝႆႈၼိူဝ် ဝတ်ႉဝႃးၽႃသိူဝ်ၶႃႈၼေႃႈ။ ႁဝ်းၶႃႈၵေႃႈ ၶေႃသူႈၶေႃၽွၼ်းၵၼ်ၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်သႃလႃၶွင်လူင်ၽေႃႉသုၵ်ႉၼႆၶႃႈၼေႃႈ။ ၸူဝ်းၵၼ်ၶေႃသူႈၶေႃၽွၼ်းၵၼ်ၼေႃႈ။ ဢဝ်မႃးယွၼ်းသူးယွၼ်းၽွၼ်းၸွမ်းၵၼ်ၶႃႈ။ ၶဝ်ႈမႃးၼႂ်းဝတ်ႉၼႆႉၵေႃႈ တေလႆႈႁၼ်ပႃး သတ်ႉထႃး ၶဝ်မႃးလူမႃးဝႆႈလႄႈ ၶူးပႃးဢႃႇၸၢၼ်ႇၶဝ် ပၼ်သူးပၼ်ၽွၼ်းၶႃႈၼေႃႈ။ ၶေႃသူးၶေႃၽွၼ်းၸွမ်းၵၼ်ၶႃႈ။ ၵမ်းၼႆႉ ဝၢႆးသေႁဝ်းၶႃႈ ၶေႃသူးၶေႃၽွၼ်းယဝ်ႉၼႆၵေႃႈ ႁဝ်းၶႃႈဢွၼ် ဝၢႆးသေၶေႃသူးၶေႃၽွၼ်း လဵပ်ႈလွႆးယဝ်ႉၶႃႈ ယဝ်ႉယဝ်ႉၵေႃႈ ၵမ်းၼႆႉ ၶႃႈႁဝ်းတေဢွၼ်ၵၼ်ၸူဝ်း ၶိုၼ်ႈၵႂႃႇတီႈႁေႃပရႃသၢတ်ႈတၢင်းၼိူဝ်ၼၼ်ႉၶႃႈၼေႃႈ၊ တီႈၸေႇတီႇၶၢဝ်ၶွင်မူႇၶဝ်ၼၼ်ႉၶႃႈၼႃႈ။ တီႈႁဝ်းၶႃႈတေဢွၼ်ပီႈၼွင်ႉၶဝ်မႃးလႄႇတူၺ်းၼၼ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၶိုၼ်ႈမၼ်းၼႆၶႃႈၼေႃႈ။ တၢင်းၶိုၼ်ႈမၼ်းၼႆႉၵေႃႈ ၶႂ်ႈၸၼ်ဝႆႉၶႃႈၼႆႉၼႃႈ။ မိူဝ်ႈၼႆႉၵေႃႈ ၵူၼ်းပႆၶိုၼ်ႈတႄႉ ဢမ်ႇပေႃးမီးၶႃႈ။ ၵမ်ႈၽွင်ႈ ၸိူဝ်းပိူၼ်ႈမႃးလႄႇၸိူဝ်းၼၼ်ႉ ပိူၼ်ႈၵေႃႈၶီႇၵႃးၶိုၼ်ႈၶႃႈၼေႃႈ။ ဝႆႉဢႃႈ။ ၶဝ်ၵေႃႈ လွင်ႈပႆၶိုၼ်ႈတူၺ်းၶႃႈၼႃႈ။ ၵမ်းၼႆႉၵေႃႈ ၶႃႈႁဝ်းၵေႃႈ မႃးႁွတ်ႈတိၼ်လွႆ တိၼ်ၸေႇတီႇၶၢဝ် တိၼ်ႁေႃပရႃသၢတ်ႈၼႆႉ လဵပ်ႈလွႆးယဝ်ႉၶႃႈၼႃႈ။ ၵေႃႈတေၸူဝ်းဢဝ်ပီႈၼွင်ႉၶဝ် ၵႂႃႇလႄႇတူၺ်း ဝိဝ်း လႄႈ သုၶိၼ်ႇႁိမ်းႁွမ်းၼႆႉၶႃႈၼေႃႈ။ ၸွမ်းႁိမ်းဝတ်ႉၼႆႉ ပရိဝဵၼ်းဝတ်ႉၼႆႉၼႆၶႃႈၼေႃႈ။ တေႁၢင်ႈလီၵႃႈႁိုဝ် သပၢႆတႃၵႃႈႁိုဝ်ၼႆ သူၺ်ငၢမ်းၵႃႈႁိုဝ်ၼႆၶႃႈ။ ႁဝ်းၶႃႈမႃးလႄႇတူၺ်း မႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၼႆႉၵေႃႈတေပဵၼ်ဝိဝ်းၶွင်လွႆ တီႈဢၼ်လွမ်ႉလွမ်ႉၶဝ်ႈဝႆႉတီႈၵွင်းမူးၼႆႉၶႃႈၼေႃႈ၊ တီႈၸေႇတီႇၼႆႉၶႃႈၼႃႈ။ ၵေႃႈတေမီးတင်းမူႇဝၢၼ်ႈႁိမ်းႁွမ်းၼႆႉ တေမီးလွႆလၢႆလၢႆလုၵ်ႈ လွမ်ႉႁွပ်ႈဝႆႉႁေၼႆၵေႃႈ သူၺ်ငၢမ်းတႄႉတႄႉၶႃႈ၊ ႁၢင်ႈလီတႄႉတႄႉၶႃႈ။ လုၵ်ႉဢဝ်ပၢႆသိၵ်းမၼ်း တူၺ်းလူင်းမႃးၼႆၵေႃႈ ပေႃးသၢင်ႈငႃႇငၢမ်း ႁၢင်ႈလီတႃဝႆႉၵေႃႈၶႃႈ၊ ပေႃးၵတ်းငႅၼ်းငႅၼ်းဝႆႉၵေႃႈၶႃႈ။ မႃးလႄႇၼိူဝ်ၵွင်းမူးၼႆႉၶႃႈၼႃႈ။ ၵွင်းမူးၼႆႉ ၶဝ်ၸဝ်ႈတေသၢင်ႈဝႆႉသွင်ၸၼ်ႉၶႃႈၼေႃႈ။ ၼႆႉၵေႃႈတေပဵၼ်ၸၼ်ႉလင်ၶႃႈၼေႃႈ၊ ၸၼ်ႉငဝ်ႈၶၢမ်ႇပိုၼ်ႉမၼ်း။ ပေႃးဢွၵ်ႇမႃးတၢင်းၼွၵ်ႈမၼ်းၼႆၵေႃႈ တၢင်းၸၼ်ႉၼိူဝ်ၼႆႉၵေႃႈ တေလႆႈႁၼ်ဝိဝ်းၶွင်မူႇဝၢၼ်ႈ လႄႈ လွႆႁိမ်းႁွမ်းၼႆႉၶႃႈၼႃႈၼေႃႈ။ ဢၼ်ၼူၵ်ႉသွင်တူဝ်ၼႆႉၵေႃႈ တေပဵၼ်ၼူၵ်ႉႁၢင်ႇသႃႇၼႆၶႃႈၼႃႈၼေႃႈ။ ဢၼ်ၼႆႉပဵၼ်ၸိုဝ်ႈဝတ်ႉမၼ်းၶႃႈၼႃႈ။ ပေႃးၽႂ်ယူႇၵဵင်းမႆႇၼႆၵေႃႈ ဢမ်ႇပေႃးၸမ်ပေႃးၵႆၵဵင်းမႆႇၶႃႈၼေႃႈ၊ မႃးလႄႇတူၺ်းၶႃႈ။ လုၵ်ႉၼႂ်းမိူင်း ၶပ်းလူတ်ႉမႃးၼႆၵေႃႈ မွၵ်ႈ 30 ၼႃးထီးၵူၺ်းၶႃႈၼေႃႈ။ ၶႃႈမႃးလူမႃးဝႆႈ မႃးၶေႃသူးၶေႃၽွၼ်းၼႆႉ မႃးလိုဝ်ႈႁိူဝ်ႉလိုဝ်ႈၸႂ်ၼႆႉ ပိုတ်ႇႁူပိုတ်ႇတႃၶႃႈၼႃႈ။ ဢၼ်ၼႆႉၵေႃႈတေပဵၼ် ၼႂ်းဝတ်ႉၼႆႉၶႃႈ။ ဢွၼ်ဢဝ်ပီႈၼွင်ႉၶဝ်မႃးလဵပ်ႈၼႂ်း ၼႂ်းဝတ်ႉၼႆႉ။ ဢၼ်ၼႆႉၵေႃႈတေပဵၼ် ၸေႇတီႇသမ်လွင်းၼေႃႈ၊ ပဵၼ်တီႈသၢႆးၵႂႃႇလႄႇသၢင်ႈၶႃႈၼႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵွင်းမူးၸေႇတီႇ တီႈၶဝ်သထႃပၼႃဝႆႉၽြႃးပဵၼ်ၸဝ်ႈၼႆႉ ထၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၶႃႈၼႃႈ။ ဢၼ်ၸိူဝ်းၼႆႉၵေႃႈ တေပဵၼ်ဝိဝ်းၶွင်ႁိမ်းႁွမ်းၼႆႉၶႃႈ၊ တၢင်းႁၢင်ႈလီၶွင်ဝတ်ႉၼႆႉ ၸေႇတီႇၼႆႉၶႃႈၼႃႈ။ ၵမ်းၼႆႉ ၵွၼ်ႇႁဝ်းၶႃႈတေလူင်းမိူဝ်းၼႆႉၵေႃႈ ႁဝ်းၶႃႈဢွၼ်ၵၼ် မႃးသလပ်းပၢပ်ႈပဵၼ်ၵၼ် ထၢႆႇရုပ်ႈ ထၢႆႇၶႅပ်းႁၢင်ႈၶႃႈၼေႃႈ။ တႃႇပဵၼ်တီႈမၢႆတွင်း တီႈႁဝ်းၶႃႈမႃးႁွတ်ႈမႃးထိုင်ၼႆၶႃႈၼႃႈၼေႃႈ။ ႁဝ်းသွင်ၵေႃႉပီႈၼွင်ႉၼႆႉၵေႃႈ သလပ်းပၢပ်ႈပဵၼ်ၵၼ်ထၢႆႇၼႆၶႃႈၼႃႈ။ လၢႆးထၢႆႇၵေႃႈ ပေႃးၸွတ်ႇပေႃးၸႄႈဝႆႉယူႇၶႃႈၼႃႈ။ ႁၼ်သၢႆႉႁၼ်ၶႂႃၼႆႉ ၼင်ႈၵွင်ယွင်ၼႆႉ ယိုတ်ႈၶႃၼႆႉ ငေႃးၶႃၼႆႉ လၢႆးပေႃးၸႄႈၶႃႈ။ ၵမ်းၼႆႉ သမ်ႉပဵၼ်ၶိဝ်းၶႃႈၼၼ်ႉၶႃႈၼႃႈၼေႃႈ။ ထႆႇထႆႇၶူဝ်ၶူဝ်ၶႃႈၼႆႉ။ ၵူၼ်းပေႃးၼမ်ၼႆ မၼ်းသၢင်ႇႁၢင်ႈထႆႇဢိတ်းၼိုင်ႈၶႃႈၼေႃႈ။ ပေႃးၵူၼ်းၵိုၼ်းၼႃႇ လႄႈၵေႃႈ ထႆႇယၢပ်ႇၼိုင်ႈၶႃႈၼႃႇ။ ဢေႃႈၶႃႈ ၵွၼ်ႇတေပွၵ်ႈႁိူၼ်းၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်း မၼ်းၼႂ်းၽဵတ်ႉၶႃႈ မိူင်းသႅင်ဝလွၵ်ႉ လႄႈ တၢင်းယူႇထုပ်ႉၶႃႈ မိူင်းသႅင်ဝလွၵ်ႉၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ။